မႄႈတႄႉၵႂႃႇ ပိုၼ်းမိူင်း သႄႉၶုၼ်ၵူၼ်းၼႃႇ ၶုၼ်ၼႃႇ။ ၽူႈလႂ်လၢတ်ႈၵႂႃႇၼမ်ၼႃႇ ၵေႃႈဢမ်ႇသေၶႃႈ ၵေႃႈၼႃႇၸႂ်ၼွင်ႉၽွင်ႈ ဝၼ်းၼႃႈၽုၵ်ႈၼၼ်ႉ ၵူဝ်ၼႃႈႁိူၼ်းၽွင်ႈၶဝ်သမ်ႉ ဢမ်ႇၸိုင်ပေႃးမူၼ်ႈ။ ပေႃးဝႃႈ မိူၼ်ၸိူင်ႉၵူၼ်းၸိူင်ႉႁဝ်းၼႆႉ ၵူၼ်းသူႇလၢႆး ဢၢႆႈဢႃႈၼႆႉ ထိုင်လီပႃး ၸင်ႇၼဝ်ႈထဝ်ႈမၼ်းယဝ်ႉ ၵူၼ်းၼွင်ႉၶမ်းသမ်ႉ ႁဵတ်းႁၢင်ႈဢမ်ႇပျေႃႇ ဢမ်ႇပျေႃႇၸွမ်း မိူဝ်ႈဝၼ်းၼႃႈၼႆႉ ယၢမ်းၶမ်ႈၶိုၼ်းၼႆႉ ၼႆၼႃႇ ၼႆၼႃႇ။ ဢေႃႈၶႃႈ ၸဝ်ႈၸၢႆးသိူဝ်ၼႆႉ ယိၼ်းႁူမ်ယိၼ်းၸူမ်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ၸၢႆးသိူဝ်ၼႆႉၼေႃႈ ႁွင်ႉၼွင်ႉၶမ်းၽွင် ၵွင်ႈပဵၼ်ၼၢင်း ၼႆႉ ယွၼ်းသင်ႇၸွမ်းလင်ဢိတ်းၶႃႈၼေႃႈ။ ၵွၼ်ႇပီႈၸၢႆးသိူဝ်ၶဝ်မိူဝ်း တၼ်းႁွင်ႉၼွင်ႉၶမ်းၽွင်မိူဝ်း ၵွင်ႈပဵၼ်ၼၢင်း လႆႈၶႃႈ။ သမ်ႉဝႃႈၼႆတႄႉ ပီႈၸၢႆးသိူဝ်ပဵၼ် ၵွၼ်ႇပီႈမိူဝ်း ၼွင်ႉၵေႃႈသေလွႆးလွႆး။ ပီႈၸၢႆးၵေႃႈပဵၼ် ၵွၼ်ႇပီႈမိူဝ်း ၼွင်ႉၵေႃႈသေလွႆးလွႆး မိူဝ်း ပီႈတႃႉၼႃႇ သူပီႈဢၢင်ႈၼွင်ႉမိူဝ်းၵေႃႈ သၢႆမိူဝ်း ပီႈဢၢင်ႈ ပီႈသၢႆသူၼေႃႈ ဢၼ်ၼႆႉပဵၼ်ၼႃႈဝၢၼ်ႈသႂ် ပီႈမိူဝ်းၵေႃႈ လႆႈမိူဝ်းသူႇမိူဝ်းသၢင်ႈ မိူဝ်းယူႇလီသူႇၵၼ်ၶႃႈ။ ဢၼ်ပီႈၸၢႆးသူၶဝ် လႆႈမႃးပျေႃႇမႃးမူၼ်ႈသေလႄႈ သမ်ႉမႃးဢၢၼ်ႇပျေႃႇၵၼ်တေႃႇသႂ်ႇၶိုၼ်း။ ၵမ်းၼႆႉ မီးဢၼ်ပဵၼ် ပေႃႈလုင်းဢသႃႇယႃႇလႄႈ မႄႈပႃႈၼွင်ႉႁဝ်းၶဝ် တင်းပိူၼ်ႈ ယူႇသၼ်ၵၢပ်ႈပႅင်း မႃးတွၼ်ႈႁႅင်းၸႂ်ၼွင်ႉၶမ်းထွင်ၼႆႉ ပေႃႈလုင်းမႄႈပႃႈဢိူၺ်း ပႂ်ႉထွမ်ႇပႂ်ႉငိၼ်းၶႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ သဝၢတ်ႇတီႇ ပေႃႈလုင်းမႄႈပႃႈ သွင်ၶဝ်ၶႃႈ ယူႇသၼ်ၵၢပ်ႈပႅင်း ၶႃႈဝႃႈၼေႃႈ မႃးတွၼ်ႈႁႅင်းသႂ်ႇ ႁႂ်ႈၶမ်းမၼ်း ႁႂ်ႈမၼ်းၸႃႉတွၼ်း ပုၼ်ႈၽွၼ်းၶႃႈၼၼ်ႉ လုၺ်ႈႁၵ်ႉၶမ်း မႄႈပႃႈတီႈဝၢၼ်ႈဝၢၼ်ႈ မႃးၽၵ်းပၼ်ၶိုၼ်း မႃးၶႃႈပၼ် သဝၢတ်ႇတီႇၼေႃႈ ပေႃႈလုင်းသဝ်းဢသႃႇယႃႇ မႄႈပႃႈၼွင်ႉသဝ်းၼႃႇ ႁႂ်ႈပဵၼ်ၵၢပ်ႈလီမင်ႇၵလႃႇ တွၼ်ႈတႃႇၶဝ် ၶဝ်ႁွင်ႉမႃးၽၢၵ်ႇလႅင် လွင်ႈဢၼ်ပႃးၶဝ်ဝႃႈယူႇ ၵူႈတုၵ်ႉယၢင်ႇ ႁႂ်ႈမၼ်းလႆႈဢွၼ်ၵၼ်ယၢင်ႇၶႃႈၼႃႇၼေႃႈ။ ၼၢင်းဝႃႈ မႃးၽၢၵ်ႇပၼ်လႆႈၶႆႈလႅဝ်း။ ဝႆႈဢၼ်ၼေႃႈ ၶႃႈမႃးတႃႇၶႃႈသေႃး သၼ်ၵႃႈပႅင်းၵေႃႈ မႃးၸွႆႈၸွႆႈႁႅင်း လဵင်ႉယိၼ်းၶႃႈၵေႃႈ သူၼ်မႃးထူၼ်ႈယၢမ်းၼႃႈၼႃႈ ၼၢင်းၶႃႈယင်းမၼ်ႈၵႃႈ ပၼ်မႄႈပႃႈပေႃႈလုင်း ႁႂ်ႈပေႃးလႆႈသိူဝ်းမူၼ်ႈသႂ်ႇ တၢင်းလွတ်ႈယဝ်ႉၵႃႈ ႁူဝ်ၶႆႈဝၼ်းၼႃႈၼႃႈ သၢႆၶမ်းမႄႈပႃႈပေႃႈလုင်း သမ်ႉပေႃးလႆႈသိူဝ်းမူၼ်ႈသႂ်ႇ ၵၢင်လွင်ႈယဝ်ႉၵႃႈ ႁူဝ်ၶႆႈဝၼ်းၼႃႈၼႃႈ ၶႃႈၼႃႈ ၶႃႈၼႃႈ။ သဝၢတ်ႇတီႇၼႃႈ မႄႈပႃႈၼၢင်း ၶႃႈတီႈၼႆႈ ၶႃႈပၼ်ႁဵၼ်းမႃးၼႆၶႃႈၼႃႈ။ မႄႈပႃႈၼၢင်း ၶဝ်ယူႇၼႆၵေႃႈ သင်လႄႈမီးငိုၼ်းမႃး ယၢမ်းၶိုၼ်းၵေႃႈ မၼ်းမီးၶမ်း ယၢမ်းမၼ်းၵေႃႈၼွႆႉ ပေႃးလႆႈမီးလၢပ်ႈမီးသုၼ်ႇ ဢေႃႈ လွင်ႈၼၼ်ႉၼၼ်ႉ ၶုၼ်မဵဝ်း သင်ၵေႃႈ သင်ႁႂ်ႈပဵၼ် မႃးသႂ်ႇၼေႃႈပၼ် သဝၢတ်ႇတီႇၼႃႈ မႄႈပႃႈၼၢင်း သဝ်းၼႃႈ သႂ်ႇဝၼ်းၵေႃႈ ယႃႇႁိုဝ်ၶႃႈၼႃႈ ၼိူဝ်ႉဢၼ်ၵေႃႈ ယႃႇလိူတ်ႈၼႃႈ ၵိူတ်ႇပဵၼ်သတ်းဝၼ်းသတ်းၼႂ်းဝၼ်းၼႆႉၵေႃႈ သင်ႁႂ်ႈလႆႈယူႇမူၼ်ႈသိူဝ်းသႂ် ၼႂ်းၶမ်းဝၼ်းၼႆႉ မၼ်းၸႃႉတူဝ် ၼွင်ႉၶူးမဵဝ်း သင်ႁိုဝ်ၵေႃႈ ၼွင်ႉ ၼႆႉ ၸိူဝ်းၼၼ်ႉ ၶယၢပ်ႇမႃးၼႆႉၼွႆႉ။ ၶႃႈ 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 တေႁွင်ႉမေႃသေ မေႃသေ ၼႆၵေႃႈ တေယွၼ်းႁွင်ႉတူၺ်း ၶေႃႈသွင်ၵမ်းၼႆၶႃႈ။ ၵေႃႈ ၶႃႈၵေႃႈ ဢမ်ႇၸႂ်ႈဝႃႈ ပဵၼ်ၵူၼ်းမေႃၼႆၶႃႈၼေႃႈ။ ဝၼ်းၼႆႉၼႆႉၵေႃႈ ပဵၼ်ဝၼ်းၵျေႃႇဝၼ်းမူၼ်ႈ ဝၼ်းၶိုၼ်ႈႁိူၼ်းမႂ်ႇၼႆႉလႄႈ မႃး ပီႈမေႃၸဝ်ႈၵၢမ်ႇၶဝ် လုၵ်ႉတူၵ်းတိူင်းမိူင်းႁဝ်းမႃးၼႆႉ လႆႈမႃးႁူပ်ႉမႃးၺႃးၵၼ်ၼႆႉၵေႃႈ လႆႈဝႃႈ ၵုသူဝ်ႇၵၢမ်ႇလီယူႇၼႆၶႃႈ ဝၼ်းၼႆႉၼႃႇ။ ႁဝ်းၶႃႈၵေႃႈ ၼႆႉ တေယွၼ်းဝႃႈ ၼႆႉ ၵူႈၵေႃႉတူၺ်းၼိုင်ႈၶႃႈ ၼႆႉၵေႃႈ လႆႈမီးတၢင်းၵျေႃႇတၢင်းသိူဝ်းၼၼ်ႉၼႆၶႃႈ။ သင်ဝႃႈ ဝၼ်းၼႆႉၵေႃႈ ပဵၼ်ဝၼ်းလီဝၼ်းတွင်း ထွင်ႇယၢမ်း ၼႆႉ ႁဝ်းလႆႈမႃးႁူပ်ႉၺႃး တေႃႇမူႇၸဝ်ႈၵၢမ်ႇ လုၵ်ႉဝတ်ႉတူၵ်းတိူင်း လပ်းမိူင်း ႁဝ်းလႆႈမႃးထိုင် ၶႂၢင်ႉမိူဝ်ႈလဵဝ်ၼႆႉ ႁဝ်းၵေႃႈ ၸင်ႇလႆႈယၢမ်ႈတီႈၵႆ ၶဝ်ႈမႃးႁူပ်ႉၺႃး တီႈဢၼ်ဝႃႈ သူၼွင်ႉလဝ်ႈ သင်သၢဝ်းပဵတ်ႈ မိူင်းသဵင်ႈတႆးၼၼ်ႉမႃး ပေႃးထိုင်လွင်ႈမိူင်းထႆး။ သင်ဝႃႈ ဝၼ်းၼႆႉ ပဵၼ်ဝၼ်းဢၼ်ၵုသူဝ်ႇယႂ်ႇၼႃႇ တီႈၵႂႃႇလႆႈမႃးႁူပ်ႉၺႃး ၼွင်ႉၶမ်းဢွၼ်ႇ ၶွင်ႁၢၼ်ၵူၼ်းလႂ်။ လႄႈ ၼွင်ႉဢိူၺ်း ပီႈႁဝ်းတႄႉ ၸွမ်းယွင်ႈၸွမ်းတႄႉ ၸင်ႇလႆႈမႃးႁူပ်ႉၺႃးၵၼ် ၵူၼ်းႁၢင်ႈလီႁၢင်ႈငၢမ်း ၼႂ်းၽၢႆႇတႁၢၼ်ၵေႃႈ ၸင်ႇတေမႃးယၢမ်းဢၢၼ်း သေ ၵႂႃႇမႃးမိူဝ်ႈၸႂ် ပီႈႁဝ်းလႆႈမႃး မႃး လုၵ်ႈၵွင်သမ်ႉပဵၼ်ဢႃႈ တွင်ႈၸၢႆး ပီႈႁဝ်းၶႂ်ႈယွၼ်းယွၼ်းယွၼ်းၼႃႇ ယွၼ်းၼႆႉၵေႃႈ တၢင်းဢၼ်မိူဝ်ႈလႆႈမႃး ယွၼ်းပဵၼ်ၼေႃႈ။ ဝႃႈမႃးလႄႈ မႃးႁူမ်ႈၺႃးၼွင်ႉလဝ်ႈႁၵ်ႉလႄႈ ႁၢင်ႈငၢမ်းတႄႉ ၽႂ်လႆႈႁၼ်လႆႈဢၢမ်းၵေႃႈ ၸင်ႇတေမႃး ၸင်ႇတေမႃးလဝ်ႈ။ ႁဝ်းတႄႉပဵၼ်ၸႂ်ဝႃႈ တူဝ်ယႂ်ႇမႃး လႆႈၵႂႃႇလႆႈၵျေႃႇလႆႈမႃး မူၼ်ႈၸိူဝ်းပျေႃႇႁၼ်ၼႃႈၼွင်ႉၵူၼ်းလႂ်။ ပေႃးဝႃႈၸၢႆးပီႈႁဝ်းလႆႈမိူဝ်းၶိုၼ်းႁွတ်ႈယႅၼ်းၼႆႉ ပေႃးဝႃႈၽွင်လဝ်ႈသမ်ႉမႃးဝႃႈႁဝ်းယူႇၼေႃႈၼႆႉ သဵင်ဝႃႈၵူၼ်း သမ်ႉမႃး ၵမ်းၼႆႉၵေႃႈ ၶႃႈၵေႃႈ ယိၼ်းလီယိၼ်းၸူမ်းယဝ်ႉ ၶႃႈလႆႈမႃးႁူပ်ႉၺႃး တေႃႇသဵင်ၼွင်ႉလဝ်ႈၼႆႉ။ ဝႃႈဝႃႈ ၸၢႆးပီႈႁဝ်းလႄႈ ယၢမ်းၼွင်ႉမိူဝ်းယဝ်ႉ ၵေႃႈဝႃႈ ၽူဝ်ၼွင်ႉလဝ်ႈ သမ်ႉမႃးဝႃႈ သူႁွင်ႉၼႃႈၵႂၢမ်း ၵႂႃႇၵူႈၸၢႆးတီႈၽႂ် ပီႈသိူဝ်တႄႉ ဢမ်ႇၸႂ်ႈပဵၼ်သိူဝ်ၸဝ်ႈမေႃၸဝ်ႈၵႂၢမ်းဝႃႈၼင်ႇၵဝ်ႇ ဝၢင်းၽဝ်ႇမႃးလႆႈႁၼ်ယဝ်ႉ ၸင်ႇတေမႃးထုၵ်ႇတႃ။ လဝ်ႈဝႃႈၼွင်ႉဢိူၺ်း ပီႈႁဝ်းတႄႉၵေႃႈ ဝႃႈၵေႃႈလႆႈယၢင်ႈလႆႈ မိူဝ်ႈယဝ်ႉၶိုၼ်းမႃးႁဝ်း သမ်ႉၵွၼ်ႇၼွၼ်း ၵႂႃႇယဵၼ်ထၢင်ႇယဝ်ႉ ပီႈဝႃႈ။ သင်ဝႃႈမႄႈ တင်ႈတႄႇပီႈႁၼ်ၼွင်ႉၵဝ် မီးသေၼႂ်းၽွင်း ပီႈၵေႃႈဢမ်ႇၶိတ်းဝႃႈ တေလႆႈမႃးႁၼ် ဢၼ်တူဝ်တႄႉၼွင်ႉၵဝ် မႃးယိၼ်းၸမ်ၸမ်မႃး ပီႈတူၺ်းမိူဝ်ႈလႂ်ၵေႃႈ ၸင်ႇၶႂ်ႈႁၼ်တူဝ်တႄႉၼွင်ႉၵဝ် ၵူၼ်းလဝ်ႈမႃးသဝ်း တီႈၼႂ်းထူင်ႉမိူင်း မႃးၸဵမ်ထႆးဢွၼ်ႇၵေႃႈ ႁဝ်းၵႅၼ်ႇမႃးမူၼ်ႈသိူဝ်းၸႂ်တႄႉၼေႃႈ။ ပေႃးဝႃႈၸၢႆးပီႈႁၼ်ၼွင်ႉမိူဝ်းၼႆႉ ၸႂ်လွင်ႈ ပီႈပေႃႈၸၢႆးပီႈႁၼ်ၼွင်ႉမိူဝ်းၼႆႉ ႁဝ်းၵေႃႈသမ်ႉတေၵျေႃႇလႃႇၵူၼ်းၼေႃႈ။ သင်ဝႃႈၼွင်ႉဢိူၺ်း ဝၼ်းၼႆႉ ၵုသူဝ်ႇၵၢမ်ႇယႂ်ႇၼႃႇ ပီႈသူလႆႈမႃးယူႇ ႁူပ်ႉၺႃးတီႈႁိူၼ်းပီႈႁိူၼ်းၼွင်ႉ ဢၼ်တီႈၵိူတ်ႇႁိူၼ်းၼႃႇၼႆႉ ၸင်ႇဝႃႈႁဝ်းၵေႃႈယဵၼ်ၼႃႇၸူး။ ၸူမ်းမႃးတႄႉ ၸူမ်းဝႃႈ ၸင်ႇလႆႈမႃးလႆႈႁၼ်ၼွင်ႉၼႃႇ ၼႆႁဝ်းဝႃႈမၼ်းၼႃႇ ၸူမ်းဝႃႈၸၢႆးပီႈၵၢတ်ႇၵႂႃႇ ၼႆၵေႃႈ ၸၢႆးႁူဝ်သမ်ႉ တၵ်းၵႂႃႇသမ်ႉမူၼ်းသေယဝ်ႉ လႄႈႁၼ်ၵူၼ်း သင်ဝႃႈၼွင်ႉဢိူၺ်း ၽူဝ်ၼွင်ႉၵဝ် ၸွင်ႇမီးသေမိူင်းထႆး ႁိုဝ်ဝႃႈမီးသေမိူင်းတႆးႁႃႉၼေႃႈ တေႃႇႁဝ်းၵေႃႈယွၼ်းႁွင်ႉၵႂၢမ်းမႃးဝႃႈ ၸင်ႇဝၼ်းသမ်ႉတေသမ်ႉၵိၼ်သမ်ႉၼေႃႈ။ ဝၢင်းပွၵ်ႈမႃး ဝၼ်းၼႆႉၵေႃႈ ၵၢင်ၽွင်ႈၼႆႉ ႁဝ်းၵေႃႈယင်းဢမ်ႇၸႂ်ႈမေႃၵႂၢမ်း။ ယၢမ်းမႃးမိူဝ်ႈလဵဝ်ၼႆႉ ႁဝ်းၵေႃႈမႃးမူၼ်ႈသိူဝ်း ဝႃႈၸွမ်းပီႈၸွမ်းၼွင်ႉမၼ်းၵႂႃႇ ဢဝ်တူဝ်ႁဝ်းမူၼ်ႈၸွမ်းၵၼ်တူဝ်။ သင်ဝႃႈၼွင်ႉဢိူၺ်း ပေႃးဝႃႈၼွင်ႉၵေႃႈမီးသေ ဢၼ်ၵေႃႉဢၼ်ၶႅမ်ႉၶၢင်ႈ ပေႃးဝႃႈၼွင်ႉၵေႃႈမီးသေ ၵေႃႉဢၼ်ၵွႆးၸွမ်း ဝၼ်းၼႆႉတႄႉလႄႈ ၼွင်ႉၸွမ်းသၢင်ႇၸၢႆး ပီႈၼိူဝ်ပႆလႄႈၼေႃႈ။ ပီႈယူႇဢွၼ်ၸၢႆး ပီႈႁဝ်းတႄႉ ယင်းဢွၼ်ႁိုဝ်ထၢင်ႇပေႃးၵႆဢႃႈ။ တႄႉဝႃႈ လူတ်ႉၵႃးတႄႉၸၢႆး ပီႈႁဝ်းဢွၼ်ႁိုဝ်မီး။ ပေႃးဝႃႈသူၽွမ်ႉၸွမ်း ပီႈႁဝ်းတႄႉ ၸိုင်ၵႃႈလႄႈ သမ်ႉၵိၼ်သမ်ႉပႆ ယၢင်ႈလတ်းၶဝ်ႈႁူၺ်ႈၶဝ်ႈၵုင်းၶူင်ၵွင်းဢႃႈ။ ၼႂ်းၵႂၢမ်းပီႈၸၢႆးပီႈႁဝ်း သမ်ႉမီးသင်မၼ်းၼေႃႈ။ ပီႈသူတႄႉ ပဵၼ်သေၵူၼ်းၽၢၼ် ႁဵတ်းၵၢၼ်ႁဵတ်းၼႃး ပဵၼ်သေၵူၼ်းၽၢၼ် ႁဵတ်းၵၢၼ်ႁဵတ်းၼႃး ၸဵမ်ၸႃးလႄႈ ပေႃးဝႃႈသူၼင်ႇဢၼ်ၶွင်ဢဝ်ပႆတႄႉၼေႃႈ။ တေဝႃႈၵႆၵေႃႈ မၼ်းဢမ်ႇၵႆ ပေႃးပႆယၢင်ႈၸွမ်းႁဝ်း။ သင်ၵေႃႈ ၵေႃႈမႃးလႄႈ မႃးမုင်ႈတူၺ်းလႄႈ တီႈယူႇဢၼ်ပီႈသဝ်းတႄႉ ပဵၼ်သေၼႆႉ ထႅင်ႈပႃးတႄႉ။ ပေႃးဝႃႈၼွင်ႉၵေႃႈ လႆႈမိူဝ်းလႄႇ မိူဝ်းတႄႉ ၵူဝ်ၼွင်ႉၼႃႇလႄႈ ႁိုဝ်ၽွမ်ႉၸွမ်းႁဝ်း။ ၸၢႆးဢႃႈ ပီႈသူတႄႉ ၸင်ႇသမ်ႉဢၢၼ်းႁွင်ႉဢဝ်ၼွင်ႉလႄႈ ဝႃႈၼႆၵေႃႈ မၼ်းသမ်ႉႁဵတ်း ၵူဝ်ဝႃႈ ၽူဝ်ၼွင်ႉမႃးမႂ်ႇမႃး ပၼ်ၼွင်ႉၼႃႇႁဝ်း လုၵ်ႉၵူၼ်းမႃးယူႇ တီႈဝႃႈ။ ၼွင်ႉၵေႃႈ ဢၼ်ၽွမ်ႉသေတၢင်းႁဝ်း တႄႉဢဝ်သေၶေႃးလႅင်းၼွင်ႉ ပႆတေၸွမ်းၵႂႃႇ ၸၢႆးသူမိူဝ်းသေ လွႆးလွႆးလႃႈၼႃႇ။ ၶမ်ႈၼႆႉ ပေႃးပီႈမိူဝ်းသေ တႄႉၸၢႆးပီႈမႃး ၵျေႃႇလႄႈမႃးၵႂႃႇၼႃႇၼႆႉ။ ပေႃးဝႃႈသူယၢင်ႇ တႄႉၵေႃႈၼွင်ႉၶီ ၵေႃႈၼွင်ႉၶီမႆႈၸွမ်း တီႈဢၼ်တီႈႁိူၼ်းတီႈယေးၼွင်ႉသဝ်းၼၼ်ႉၼႃႇ ၵူဝ်ဝႃႈၽူဝ်ၼွင်ႉမႃးလႄႈ ၼွင်ႉမႃးဝႃႈႁၢင်ႈ ၼုမ်ႇလဝ်ႈၼွင်ႉတဝ်ႈၵူၺ်း။ ပေႃးဝႃႈပီႈသူတႄႉ ဢမ်ႇၸႂ်ႈၵူၼ်းမၢၵ်ႈမီးၼႃႇ ပီႈၵေႃႈတေၵႂႃႇႁဵတ်းၼႃႈထႅင်ႈ ၵေႃႇသၢင်ႈၸွမ်းမႃး သၢင်ႈတႆးၵေႃႉတႆးသေၶဝ်ၼၼ်ႉ ႁဵတ်းၼႃႈသၢင်ႈၵိၼ် ၸၢင်ႈဝၼ်းဢွၼ်ႇ 300 ႁၢင်ႈၵူၺ်း။ ပေႃးဝႃႈၸၢႆးပီႈႁဝ်းတႄႉ ၸႂ်ႈၵူၼ်းမၢၵ်ႈမီးလႃႈသူ။ ပေႃးဝႃႈသူၽွင်ႁဝ်းတႄႉ ၵူဝ်ဝႃႈသူၼွင်ႉမိူဝ်းတုၵ်ႉမိူဝ်းယၢၵ်ႈၼႃႇ။ ၵၼ်ၼေႃႈ ၵၼ်ၼေႃႈ ငၢၼ်းၼႆႉ မၼ်းႁိုဝ်တွၼ်ႈၼႃႇ တေဝႃႈ။ သင်ဝႃႈ ၼၢင်းပီႈတႄႉ ႁိုဝ် ၸႂ်ႉၵွၼ်ႇဢၼ်မီးသေ ၸဝ်ႈလူၵ်ႈၸဝ်ႈၵႃႈ ႁိုဝ်လႃႇ ၼၢင်းဢိူၺ်း ပေႃးဝႃႈ သူၼၢင်းမိူဝ်းသေ ၸွမ်းႁဝ်းတႄႉ ၵႃႈလႆႈပႃးၵၼ် လူင်းႁႆႈလူင်းၼႃး ၼႆႉၼႃႇ ၵၢၼ်ဢဝ်မိုဝ်းၶႂၢမ်း ဢၵျၢင်ႉၼွင်ႉၵဝ်တႄႉ ယင်းႁိုဝ်ၽွမ်ႉၸႂ် သူယဝ်ႉၼေႃႈ။ ပေႃးဝႃႈ သူၼွင်ႉၽွၵ်ႈ တေမႃးဝူၼ်ႉတူၺ်းလႄႈ ပေႃးဝႃႈ သူၼွင်ႉၼႆႉ မႃးဝူၼ်ႉတူၺ်းလႄႈ ၵူဝ်သူၼွင်ႉမိူဝ်း ဝၢၼ်ႈလဝ်ႈၼွင်ႉတေ ဢမ်ႇသိူဝ်းလေႃႇ ၸၢႆးပီႈသူ။ ဢဝ်ၶႃႈ ၼႆႉၵေႃႈ ၵႆႉၵေႃႈ ယွၼ်းဝႃႈၵွၼ်ႇ လဵဝ် ၼႃႇဝႃႈ။ ၶႃႈ ၼႆႉ တၢင်းပျေႃႇတၢင်းမူၼ်ႈ ၶႃႈၼေႃႈ ပီႈသၢင်ႇယႃႇဢိူၺ်း ၼႆႉ ပီႈသၢင်ႇဝႃႈ မေႃၵႂၢမ်းပျေႃႇမႃး ႁွင်ႉၶႃႈၼႆႉ ဢဝ်မူတ်းၵႂႃႇၼႆႉ ၶႅၼ်းသီၼင်ႈလႄႈ မႃးႁွင်ႉ ၶႅၼ်းသီၼင်ႈလႄႈ မႃးလၢတ်ႈ ၶႅၼ်းသီၼင်ႈလႄႈ မႃးပျေႃႇၼၼ်ႉၶႃႈၼႃႇ။ ၸိူင်ႉၼႆၶႃႈ ပီႈၸၢႆးၺႃႇၶဝ် လႆႈပဵၼ်ၵူၼ်းငၢၼ်းတႄႉၶႃႈ လႆႈပိူၼ်ႈၸႂ်ၵူၼ်းၵႃႈၵႆမွင်းၶႃႈၼႃႇ။ ဢေႃႈ ၵေႃႈပိူၼ်ႈမႃးၸုပ်ႈၸမ်ၼမ်ႉၵမ်ႈၽွင်ႈ ႁႂ်ႈႁွင်ႉသေႃႇသိင်ႇၽလင်ႇဝွင်းဝွင်းၶႃႈၼႃႇ။ မၢင်ၵေႃႉတႄႉ ပိူၼ်ႈလၢတ်ႈငၢၼ်းဝႃႈ မၼ်းပဵၼ်ၵူၼ်းငၢၼ်းၵႃႈၵႆမွင်းၼႆ ပိူၼ်ႈယူႇၵႆၵႆႁေ ၸႅၵ်ႇတူၺ်းႁဝ်းဝႆႉၶႃႈၼႃႇ။ ဢေႃႈၶႃႈ ပီႈၸၢႆးၺႃႇဢိူၺ်း ၵမ်းၶေႃႈသွင်ၵမ်း မၼ်းပီႈထၢမ်ၼွင်ႉဝႃႈ ၼွင်ႉမႃးပွႆးၵွၼ်ႇ ပီႈၸၢႆးၺႃႇၶဝ် ႁွင်ႉၼွင်ႉၵမ်ႈၽွင်ႈဢိူၺ်း သွင်ၽူဝ်ၼွင်ႉတေလႃႇ သွင်ၽူဝ်ၼွင်ႉတေထၢင်ႇ ဝႃႈၼၼ်။ ပီႈဢိူၺ်း ၼႆသင်ၸိူဝ်ႉဝႃႈ ၼွင်ႉမိူဝ်းၸွမ်း ပီႈၸၢႆးၺႃႇၶဝ်သေလႄႈ မိူဝ်းႁဵတ်းၵၢၼ်ၵေႃႇသၢင်ႈ ၵူဝ်မိူဝ်းၼွင်ႉၵွၼ်ႇ ၼႆဝႃႈ ပီႈဢမ်ႇမီးလူတ်ႉမီးၵႃး ၼႆၶႃႈဝႃႈၼေႃႈ။ ပဵၼ်ၼင်ႇၶႃႈ ပီႈၸၢႆးၺႃႇ ပႆထွမ်ႇႁႄႉ ၶေႃႈသွင်ၵမ်းၶႃႈၼေႃႈ။ ပႆမိူဝ်းၵေႃႈလႆႈၶႃႈ ၼွင်ႉၵမ်ႈၽွင်ႈၶဝ် လႆႈယူႇမိူင်းၼွၵ်ႈ လႆႈယူႇၶႃႈ။ သူၶႃႈ ပေႃးထိုင်ပဵၼ်ၸိူဝ်ႉၸၢတ်ႈသၢၼ် ႁဝ်းၵေႃႈသူပီႈ တွင်ႈထၢမ်ၼႃႈပီႈၼႃႈ ပီႈၼႃႈ။ သဝၼ်ၼႆႉ တီႈၼႃႈ ပီႈၼွင်ႉႁၵ်ႉၼွင်ႉ တီႈၼမ်ၼႃႈပီႈ ဢၼ်သေဝႃႈ ဢိၼ်ႇလွႆၽႃ တီႈၼႃႈပီႈ ပီႈသၢင်ႇပီႈယႃႇၼၢင်းၵူၺ်းၵေႃႈသေ ပီႈသၢင်ႇယႃႇ ယႃႇပေၵူဝ် မၼ်းၼႃႇ ၶမ်သၢင်ႇ လွင်ႈဢုပ်ႇသူင်ႇ ၼၢင်းႁဝ်းႁႂ်ႈသေသေ ပေႃးဝႃႈၶမ်ပဵၼ် ၶႂ်ႈပွၵ်ႈတႄႇၸဝ်ႈ ၼၼ်ႉၶမ်မႃးၽွင်ႈသူၼႃႇ။ ပီႈၼႆႉ တီႈၽူႈသၢႆၺႃႇ ပီႈၼႆႉ ယဝ်ႉဝႃႈၼႆၵေႃႈ ၶဝ်သင်ႇၶိုၼ်ႈပီႈယဝ်ႉၼႃႇယဝ်ႉဝႃႈ ပဵၼ်တီႈၽွင်ႈၼၼ်ႉၼႃႇ ၶဝ်ၶိုၼ်ႈလႄႈ မၼ်းၶဝ်ၶိုၼ်ႈမႃး မၼ်းၵေႃႈ ပီႈသၢႆၺႃႇ ႁဝ်းၵေႃႈလဵဝ်ၵေႃႈ ႁဵတ်းၼႃႇ ပီႈၵေႃႈလဵဝ် ပီႈၼွင်ႉႁဝ်းၶဝ်ၶႃႈ ၼႆ မႂ်ႇသုင်ၵူႈၵေႃႉသေၵမ်းၶႃႈ။